မီးၵူၼ်းမႃးၵဵပ်းၶွၼ်ႇဢိူဝ်ႈ ၼႆဝႃႈ။ ၵမ်းမႃလၢႆးမႃးၵဵပ်းၶွၼ်ႇ ၵမ်းမႃၶဵဝ်မႃးၵဵပ်းၶွၼ်ႇ။ ၼႃႈၵဝ်ယူႇမိူင်းထႆးလႆႈၵိၼ်မႃးမႃး ဢၢႆႈၽၵ်းၵၢတ်ႇၵႅင်ၼႆႉၼႃႇ ဢၢႆႈမႃၶဵဝ်ဢိူဝ်ႈ။ ၼိုင်ႈလိူၼ်ၼႆႉ ၵဵပ်းၶွၼ်ႇမၼ်း 4-5,000 ၼႆႉ ပေႃးလႆႈဝႆႉဢဝ်ဢႃႈ ၼႆဝႃႈ။ ၵမ်းမႃလၢႆးမႃးၵဵပ်းၶွၼ်ႇ ၵမ်းမႃၶဵဝ်မႃးၵဵပ်းၶွၼ်ႇ။ ၼႃႈၵဝ်ယူႇမိူင်းထႆးလႆႈၵိၼ်မႃးမႃး ဢၢႆႈၽၵ်းၵၢတ်ႇၵႅင်ၼႆႉၼႃႇ။ ယႃႇပေဝႃႈၼၼ် ၼွင်ႉဢိူၺ်း ယႃႇပေဝႃႈၼၼ်။ လၢတ်ႈၵႂၢမ်းၼႆႉ ၸဵၼ်းၸႃးတူၺ်း ႁႂ်ႈလၢတ်ႈလီလီၼႆႉၼႃႇ။ ဢၼ်ၼႆႉ မဵဝ်းႁဝ်းလီဝႃႈ ၵေႃႈလူဝ်ႇဝႃႈ မဵဝ်းႁဝ်းဢမ်ႇ မၼ်းၶီႈၶိူၵ်ႈႁႅင်းၼႆၵေႃႈ ယႃႇပေဝႃႈၼႆၼႃႇ။ ပိူၼ်ႈဝႃႈ မီးသူပ်းဢမ်ႇမေႃလၢတ်ႈ လိၼ်ႉၵွတ်ႇပၢတ်ႈထိုဝ်ၶေႃး ဢၼ်ဝႃႈၼၼ်ႉၼႃႇၼႃႇ။ ၶႂ်ႈၽၢင်ႉသတိပၼ်ၼေႃႈ။ ၼႂ်းမိူင်းထႆးၼႆႉ ဢမ်ႇဝႃႈဢမ်းၽိူဝ်းလႂ်ၼႆ ၵူၼ်းပိူၼ်ႈမီးၵူႈတီႈ လုမ်းပိူၼ်ႈမီးၵူႈတီႈ ႁဝ်းဢမ်ႇႁူႉၽႂ်ပဵၼ်ၽႂ် ၵေႃႉႁၵ်ႉပဵင်းၽိုၼ်ၼင် ၵေႃႉၸင်းပဵင်းၽိုၼ်သၢတ်ႇ ၼေႃႈ။ ဢၼ်ၼႆႉ ၽၢၵ်ႇၽၢင်ႉသတိ ၵႂၢမ်းလၢတ်ႈၵႂၢမ်းၸႃဢိတ်းၼိုင်ႈ ၼႆၼႃႇ။ ဢၼ်ၼႆႉ ႁဝ်းၵေႃႈမႆႈၸႂ် တႃႇပီႈၼွင်ႉႁႅၼ်းၵၢၼ်ယၢၼ်မိူင်း မိူၼ်ၵၼ်ၵူၺ်း ၼႆၼႃႇ။ ပေႃးပဵၼ်မႃး မိူၼ်ၸိူင်ႉ သြႃႇလိင်ႇၼႆႉ ဢၼ်ၼၼ်ႉ ၽႂ်ၸွႆႈဢမ်ႇလႆႈ၊ တႆးၵေႃႉႁၵ်ႉၵၼ်ၵႃႈႁိုဝ်ၵေႃႈယဝ်ႉၼႆ ၽႂ်တေမႃးၸွႆႈႁဝ်းဢမ်ႇလႆႈၼႆၼႃႇ။ ဢၼ်ၼႆႉ ၽၢၵ်ႇၽၢင်ႉထိုင်ပၼ် ၼေႃႈ။ ဢၼ်ၼႆႉ လၢတ်ႈၵႂၢမ်း ႁႂ်ႈဝူၼ်ႉႁႂ်ႈလၢတ်ႈ၊ ဢမ်ႇၸႂ်ႈဝႃႈ ဢဝ်တေႃးသ မႃႇၼ တူဝ်ၵဝ်ႇႁႂ်ႈလၢတ်ႈ။ ဝူၼ်ႉထိုင်ပီႈၼွင်ႉ တီႈယူႇဝႆႉမိူင်းၼွၵ်ႈဢိတ်းၼိုင်ႈ၊ တူဝ်ၵဝ်ႇယူႇမိူင်းထႆးၵေႃႈၸိုင် ဝူၼ်ႉထိုင်တၢင်းပုၼ်ႉၽွင်ႈ ၼေႃႈ။ ဝၢၼ်ႈမိူင်းႁဝ်းၼႆႉ ဢမ်ႇမီးၶိုင်မီးပေ ၽႂ်တေႁႅင်းၽႂ်ၵေႃႈလႆႈမူတ်း။ ၸီႉမႃၵေႃႈပဵၼ်မႃ ၸီႉမူၵေႃႈပဵၼ်မူၼၼ်ႉၼႃႇ ၼေႃႈ။ ဢၼ်ၼႆႉ ၽၢၵ်ႇၽၢင်ႉပၼ်ၼွင်ႉၵေႃႉၼႆႉဢိတ်းၼိုင်ႈ ၼေႃႈ။ ဢမ်ႇဝႃႈၸွၵ်းလႂ်ၸဵင်ႇလႂ်ၼႆ ၵူၼ်းပိူၼ်ႈမီးၵူႈတီႈၵူႈၸွၵ်း တဵမ်ၵဵင်းႁၢႆး တဵမ်ဢမ်းၽိူဝ်းၾၢင် ၸင်ႇဝတ်ႉၵဵင်းမႆႇ ၵုင်းထဵပ်ႈ ၵူႈတီႈၵူႈတၢင်း ပိူၼ်ႈမီးၵူႈတီႈၼႆႉ ၵူၼ်းၶွင်ပိူၼ်ႈၼႆႉၼေႃႈ။ ႁဝ်းဢမ်ႇႁူႉၸႂ်ပိူၼ်ႈၼႃႇ။ ဢၼ်တီႈပိူၼ်ႈမီးယူႇၼႂ်းၵဵင်းမႆႇၼႆႉ ပိူၼ်ႈဢမ်ႇၸႂ်ႈဝႃႈမီးၵေႃႉသွင်ၵေႃႉၼႃႇ။ သၽေႃႉၼႂ်းၵဵင်းမႆႇ ဢမ်ႇၸႂ်ႈဝႃႈမီးၵေႃႉသွင်ၵေႃႉၼႆႉၼႃႇ မီးတင်းၼမ်ၼႆႉၼေႃႈ။ ၽၢၵ်ႇၽၢင်ႉပၼ်ၼွင်ႉဢိတ်းၼိုင်ႈ ႁႂ်ႈဝူၼ်ႉထိုင်ၵူၼ်းတၢင်းႁိူၼ်းၽွင်ႈၼႆႉၼႃႇ လၢတ်ႈၵႂၢမ်း ၶဵဝ်ႈမႃႇၼ တေႃးသ တူဝ်ၵဝ်ႇဢိတ်း ပေႃးပဵၼ်မႃးမိူၼ်ၸိူင်ႉ သြႃႇလိင်ႇၵေႃႈ ၽႂ်ၸွႆႈၼွင်ႉဢမ်ႇလႆႈၼႆႉၼႃႇ ၽႂ်ၸွႆႈဢမ်ႇလႆႈ တႆးၵေႃႉတီႈႁၵ်ႉၵၼ်ၼႃႇၵေႃႈ ၶဝ်တေဢမ်ႇမႃးၸွႆႈၼႆႉၼေႃႈ။ ၽၢၵ်ႇၽၢင်ႉထိုင်ၵႃႈၼႆႉၵူၺ်း။